ၼႆႉၶႃႈလူးၼႃႈ ၶႃႈၵေႃႈတေယွၼ်းႁႂ်ႈႁဝ်း ပီႈလႄႈၼွင်ႉ ပေႃးလႆႈပဵၼ်သေ တပႄးၸဝ်ႈႁဝ်းၶႃႈ သဵင်ၸၢႆးလေႃးယိင်း သဵင်ၶိင်းလေႃးၼၢႆး မိူဝ်ႈၼႆႉ ႁဵတ်းၵၢၼ်ၸိူင်ႉႁိုဝ် ၵူႈပၢႆးပၢႆးၵေႃႈ ၸင်ႇႁႂ်ႈမၼ်းၼႃႇ မႅၼ်ႈမၼ်းၼႃႇဢွင်ႇ ၸင်ႇႁႂ်ႈမိူၼ်လုၵ်ႈလိူၼ်ၼႃႇ လုၵ်ႈဝၼ်းၸဝ်ႈပိူင်ထွင် ပၼ်ၸဝ်ႈႁဝ်း လုၵ်ႈႁဝ်းလၢၼ်ၼေႃႈ။သင်ဝႃႈယၢၼ်ၵေႃႈတီႈ ၵေႃႈမိူင်းဢႃႇၵေႃႈ ၸိုင်ႁႂ်ႈၶမ်းၸဝ်ႈ ဢဝ်မႅတ်ႉတႃႇၸဝ်ႈသေလႄႈ ၸွမ်းမႃးၵုမ်းထႅမ်ၸွႆႈပၼ်လွင်ႈၵႃႈလွင်ႈမႃး မိူဝ်ႈသပ်းလူတ်ႉၵႃးၵေႃႈ ႁိုဝ်ဝႃႈ ၶမ်းၸဝ်ႈၼေႃႈ ၸွမ်းပႆ မိူဝ်ႈပႃႈတၢင်းၼႃႈတူၺ်း သႂ်ႇပၼ်ၵူႈၶၢဝ်းယၢမ်း ၸဝ်ႈမိူဝ်ႈၼႆႉ ၶႃႈၵေႃႈယွၼ်းၶႂၢင်းသဵင်ၸဝ်ႈလဵၵ်ႉ ၸဝ်ႈယႂ်ႇ ၸဝ်ႈထဝ်ႈ ၸဝ်ႈဢလူႇမႃး လၢႆးယုမ်ႇလၢႆးယွမ်းမႃး မိူဝ်ႈၼႆႉ ၵိုၵ်းၵႃႈသဵင် ပီႈၼွင်ႉႁဝ်းၶဝ် မႃးထွမ်ႇမႃး ၶေႃႈၵႂၢမ်းၶႃႈ တေႁွင်ႉၽၢၵ်ႇတွၼ်း မိူဝ်ႈၼႆႉ ၸႂ်ဢွၼ်ႇၵေႃႈ ၸင်ႇႁႂ်ႈပေႃးလႆႈၵျေႃႇမူၼ်ႈ ၸွမ်းမႃးၵွပ်ႈပႃႈဝႃႇသၼႃႇ ၽဵင်းႁွင်ႇသဵင်ၵၢင် ယၢမ်းမႃးၶႅပ်းဢႃႈ ၽွင်းမိူဝ်ႈလဵဝ်ၼႆႉ သင်ဝႃႈႁဝ်းၶႃႈ ယၢၼ်တီႈၵိၼ်တီႈသဝ်း သဝ်ႁဝ်းၶႃႈ ဢၼ်ပႆထိင်းဢႃႈ ထုင်ႉမိူင်းဝႃႈ တၢင်းသဵင်ႈၼေႃႈ သင်ၸိူဝ်ႉၽႅဝ်ဝႃႈ တႃႇမိူဝ်ႈတွၼ်ႈပွတ်းဢႃႈ လုၵ်ႈၸၢႆးလုၵ်ႈယိင်း သဝ်ႁဝ်းၶႃႈ မိူဝ်ႈယူႇဢႃႈ ၸင်ႇႁႂ်ႈဢႃႈ မိူၼ်ၶေႃႈၵႂၢမ်းမႃး ၶႃႈႁဝ်းလႆႈလွင်ႈဢႃႈ လူဝ်ႇသေလႄႈ ဢဝ်ၼမ်ႉငိုၼ်းၼမ်ႉၶမ်း ဢွၼ်ႁူတ်းဢႃႈ တွင်းဝႃႈ ဢဝ်ၼမ်ႉမႃး ငိုၼ်းၼမ်ႉၶမ်း ဢွၼ်ႁူတ်းဢႃႈ တွင်းဝႃႈ ပၼ်ၶႃႈလႄႈ ၶႃႈလႄႈ သဝတ်းတူၺ်းၵွၼ်ႇ ၼႆၶႃႈလူးၼႃႈ တေဢဝ်ၼႂ်းၵၢၼ်ၼႃႈ ႁႂ်ႈဢၼ်ၵူဝ်သီႇလီ လုၵ်ႈယိင်းၼၢင်းၶမ်းလႅင်းၶဝ် သမ်ႉပေႃးႁိုင်ပိူင်သႂ်ႇယႃႇ ဢမ်ႇဝႃႈယၢမ်းၶမ်ႈယၢမ်းၼႂ် ၸဝ်ႈႁဝ်းၶဝ်တူၺ်းပၼ် ႁႂ်ႈပေႃးထူးပေႃးသၢင်ႈ ႁႂ်ႈမိူၼ်တၢင်းယိူင်းဢၢၼ်း ၵေႃႉၽူဝ်ၵေႃႉမေး ၸဝ်ႈဢႃႇတႃႇသေႇ ၶဝ်မိူဝ်ႈႁႃသဵင်ၶီႇၼႆႉၵေႃႈ ၸင်ႇႁႂ်ႈပေႃးလႆႈဝၼ်းၼိုင်ႈ ပဵၼ်ႁႃႈႁူၵ်းသႅၼ်ၼေႃႈ။ပေႁႂ်ႈမီးယႃႈမိူဝ်ႈ ဢၼ်ပိူၼ်ႈဢလႅၼ်ပိူၼ်ႈၵျေႃႇၶႃႈ ၽွင်းၼႆႉၼေႃႈ ၶႃႈတေသမ်ႉယွၼ်းၶႂၢင်ႉယွၼ်း ႁႂ်ႈပေႃးလႆႈယူႇတႂ်ႈႁူမ်ႈတႂ်ႈငဝ်း ၸဝ်ႈႁဝ်းၶႃႈ တူၺ်းဝႆႉပၼ်လုၵ်ႈယိင်းလုၵ်ႈၸၢႆး ႁၢတ်ႈႁၢႆႉၵူႈသႅၼ်းၵူႈသႅၼ်းၼႃႇ ၸဝ်ႈႁဝ်း ၵေႃႈယႃႇပေၽႃႈသေၵမ်း ၶႃႈၸဝ်ႈသေၵမ်း။သဝႃႇတူၺ်းၵွၼ်ႇၶႃႈလူး ၶမ်ႈၼႆႉ ဢမ်ႇဝႃႈၵူဝ်သေလႄႈ လုၵ်ႈၼွင်ႉပွင်ပၢႆ ၵိုၵ်းသဵမ်ပီႈၼၢင်းၶမ်းလူႇ ပီႈၸၢႆးၶိူဝ်းသႅင် ဢၼ်ပီႈႁဝ်းၶႃႈတင်းသဵင်ႈ သဵင်ပီႈၼၢင်းၶမ်းလႅင်းၶဝ်တင်းသဵင်ႈဝႃႈၼေႃႈ။ ၸင်ႇႁႂ်ႈပေႃးႁိုင် ႁႂ်ႈပေႃးလႆႈပဵၼ်ၵွၼ်ႇ ပႆဝၢၼ်ႈပႆမိူင်း ဢၼ်ၼႆႉ ပွတ်းလပၢင်သၢင်းၵိုၵ်းၵႃႈႁူမ်ႈမႃး သဵင်ပီႈဢၢႆႈပီႈၼၢင်း ၵႃႈတၢင်းသဵင် သဵင်ပီႈၼၢင်းႁၵ်ႉၶိူဝ်း ၸဝ်ႈႁဝ်းၶႃႈၼႆႉၵေႃႈ ဢၼ်လႆႈပဵၼ်လုၵ်ႈၼွင်ႉပွင်ပၢႆ ၸဝ်ႈႁဝ်းၶႃႈ ယၢမ်းမိူဝ်ႈၽွင်းတေႃႈလဵဝ်ၼႆႉ ၸင်ႇႁႂ်ႈပေႃးလႆႈလီၵူႈၵမ်းမႃး ႁႂ်ႈပေႃးလႆႈမိူၼ်ၼမ်ႉငိုၼ်းၼမ်ႉၶမ်းမႃး ၸဝ်ႈႁဝ်းၶႃႈ တူၺ်းသႂ်ႇယႃႇ ၸင်ႇႁႂ်ႈဢၽႆးၵေႃႈ ပေႃးလႆႈမီးသိူဝ်ပိုၼ်ႉဢွၼ်ႇမႂ်ႇမႂ်ႇ ၸွမ်းမႃးႁၢင်ႈၸွမ်းမႃးၽၢင် ၸင်ႇႁႂ်ႈဢပေႃးၶိုၼ်ႈတၢၼ်ႇဢၼ်သၢႆၶႃႈႁဝ်းလႆႈမႃး ဢၼ်ၶမ်းၼႆႉ ႁေ ၶမ်းၼႆႉၼေႃႈ။သဝႃႇတူၺ်းၵွၼ်ႇၶႃႈၼေႃႈ ၶမ်ႈၼႆႉၶႃႈၵေႃႈ ယွၼ်းၶၢမ်ႇသဵင်ၸဝ်ႈႁဝ်းၶဝ်ၶႃႈၼႃႈ။ မိူဝ်ႈၼႆႉၶႃႈ တေၶိုၼ်းႁွင်ႉၽႃႇမၢၵ်ႇၵႃႇ တွၼ်ႈတႃႇၸဝ်ႈၸၢႆးသၢင်ႇသိင်ႇ ၸဝ်ႈၶဝ်တင်းမေးတင်းၽူဝ်။ မိူဝ်ႈၼႆႉ ဢဝ်တူဝ်ႁဵတ်းပဵၼ်ၸဝ်ႈတႃႇၼလူင်ႁိူၼ်းသဝ်း။ မိူဝ်ႈၼႆႉ ၽူဝ်လဝ်ႈမေးလဝ်ႈ ထူမ်ႈပွတ်းတွၼ်ႈၼႆႉ ၽႂ်လႆႈႁၼ်ၵေႃႈၼေႃႈ ယွင်ႈဢၢမ်းယူႇတႃႇသေႇ။ ၽူဝ်ၵေႃႈဢမ်ႇၵႄႇ မေးၵေႃႈဢမ်ႇၵႄႇ ၸိုင်ပဵၼ်မႃးလႅပ်ႈလဝ်ႈဝႃႈလီၼေႃႈ။ပ လိပ်ႈႁဵၼ်းၼႃႇ ၵႃႈတၢင်းဢသဵင် ဢၼ်လႆႈမႃးႁုၼ်ႈမႃးလူ ဢၼ်လႆႈမႃးႁုၼ်ႈၼႂ်းဢၵေႇႁိူၼ်းဢၵေႇယေး မိူဝ်ႈၽွင်းတေႃႈလဵဝ်ၼႆႉၼေႃႈ လႆႈမႃးႁွတ်ႈတႃႇၽႅဝ်တီႈႁိူၼ်းပေႃႈလဵင်ႉသထေး တီႈၼႆႈပွတ်းထုင်ႉပၢင်သၢင်း။ သွင်ဝႃႈမိူဝ်ႈၼႆႉ ၶႃႈၵေႃႈသိုဝ်ႉၽၵ်းဢႃႇမၢၵ်ႇၵႃႈ တွၼ်ႈတႃႇပူႇလူင်ပီႈၸၢႆးသိင်ႇဢႃႇ မိူဝ်ႈၼႆႉ ၶႃႈလပ်းသိင်ႇဢႃႇ သမ်ႉတဵင်ႈၶိုၼ်းၼႆၼေႃႈ ၶႃႈတေႁွင်ႉၽၢၵ်ႇဢႃႇတွၼ်ႈ ၸၢႆးဝၼ်းတူဝ်ၼႃႇ ၵေႃႈသိုင်ႈႁႂ်ႈပေႃးလႆႈၵျေႃႇမူၼ်ႈၼႃႇ ၽွင်းဢႃႇမိူဝ်ႈဢၼ်လႆႈယိပ်းၵွင်ႈပျွင်ႈၵႂႃႇ မိူဝ်ႈပႆလၢႆတၢင်း။ ၵိုၵ်းၵႃႈႁူမ်ႈမႃး သဵင်ႈမႃး ပေႃႈသၢင်ႈဢႃႇ မႄႈသၢင်ႈဢႃႇ ပီႈဢၢႆႈပီႈၼၢင်း ၵႃႈတင်းသဵင်ႈ ဢၼ်လႆႈပဵၼ်ၸိူဝ်ႉၶိူဝ်းပီႈလႅင်းဢႃႇ ၵေႃႈႁိုဝ်ဝႃႈ ဢၼ်လႆႈပဵၼ်ၸိူဝ်ႉၶိူဝ်းၸဝ်ႈႁဝ်း ၵေႃႈႁိုဝ်ဝႃႈ ယၢမ်းမိူဝ်ႈၽွင်းတေႃႈလဵဝ်ၼႆႉ သိုဝ်ႈသႃႇ ဢၼ်လႆႈမႃးၼင်ႈတၢင်းဢႃႇၼႃႇသေလႄႈၼေႃႈ ပႆမႃးၸွႆႈဢဵၼ်ၸွႆႈႁႅင်းဢႃႇ ၶႃႈဝၢင်းႁႅင်းတီႈႁိူၼ်းၵၢင်ယႂ်ႇဢႃႇ ယႂ်ႇဢႃႇ သိုင်ႈႁႂ်ႈဢႃႇ ပေႃးလႆႈမီးသိုၵ်းပိုၼ်းဢွၼ်ႇမႂ်ႇမႂ်ႇ မိူၼ်ၸဝ်ႈႁဝ်းၶႃႈ သိုင်ႈဢႃႇပႃႇၼႃႇ မိူၼ်ၸဝ်ႈႁဝ်းဢႃႇ ၶႃႈႁဵၼ်းဢႃႇပၢၼ်ၶဝ် သဝၢတ်ႈတူၺ်းၵွၼ်ႇ ၶႃႈလူးၼႃႈ ပူႇလူင် ပီႈၸၢႆးသိင်ႇ ပီႈၼၢင်းၶမ်းလႅင်း ပီႈပဵၼ်ၸဝ်ႈၼႃႈ မိူဝ်ႈၼႆႉ လွမ်ယွင်ႈဢၢမ်း သီႇသၼႃႇ ပီႈဢဝ်ၶဝ်တင်းသွင် မိူဝ်ႈၼႆႉ ဢမ်ႇပၼ်မၼ်းဝၢင်းမၼ်းၼႃႈဝဝ်း တူၺ်းပႃးၸုမ်းႁဝ်း ႁႂ်ႈပေႃးသေပေႃးသွတ်ႇတႃႇ ယၢမ်းမိူဝ်ႈၽွင်းတေႃႈလဵဝ်ၼႆႉ ၸိုင်ႁႂ်ႈပေႃးလႆႈပဵၼ်ၵေႃႉၼွၼ်းၵႂႃႇတႃႇ ၵိုၵ်းၵႃႈၼမ်ႉၵိုၵ်းၵႃႈလိၼ်ၼေႃႈ။ သေမႃးမိူဝ်ႈဝႃးမိူဝ်ႈသိုၼ်းၼႃႇၵေႃႈ ဢဝ်လူတ်ႉဢႃႇၵႃးပီႈႁဝ်းဢႃႈ ဢဝ်လူတ်ႉဢႃႇၵႃးပီႈႁဝ်းၶႃႈမိူဝ်းႁပ်ႉ ဢဝ်ၼွင်ႉၸၢႆးလႄႈတင်းၼွင်ႉယိင်း ႁွတ်ႈဢႃႈၽႅဝ်သီႇလဵင်ႉတၢင်းယၢၼ်ၼႃႇ ၶၢမ်ႈမႃးၼမ်ႉၶူင်းၼႆႉၼေႃႈ တီႈပဵင်းတီႈယၢၼ်ၵေႃႈ ၶမ်းၵေႃႈပဵၼ်ပီႈၸဝ်ႈ တိုၼ်းဢမ်ႇၶၢင်ႈႁိုဝ်သေၵမ်း သူပီႈတိုၼ်းဢမ်ႇၶၢင်ႈႁိုဝ်သေၵမ်း။ သွင်ဝႃႈတူၺ်းၵွၼ်ႇၶႃႈလူး ပူႇလူင်ပီႈၸၢႆးသၢင်ႇသိင်ႇဢႃႈ ပီႈၼႃႈ မိူဝ်ႈၼႆႉ ပီႈၶဝ်ႁဵတ်းသေၵၢၼ် သိုဝ်ႉၶိူဝ်းၵေႃႈ ၸိုင်ႁႂ်ႈပေႃးလႆႈဢႃႈ ၵုမ်ႇထူၼ်ႈပျေႃႇမူၼ်ႈတႃႇသေ ၶူပ်ႇမိူဝ်ႈဢွၵ်ႇဢႃႈလီ ထုင်ႉဢႃႈတၢင်းဢႃႈယၢၼ် သမ်ႉဝႃႈဢမ်ႇၸႂ်ႈၼႂ်းၼႆႉၼႂ်းဝၢၼ်ႈၼႆႉၵေႃႈ ၸိုင်ႁႂ်ႈၵူၼ်းႁၵ်ႉဢႃႈ ပေႃးတူဝ်ပူႇတူဝ်ဝႆႉလၢႆတၢင်း။ ယၢမ်းမႃးမိူဝ်ႈၽွင်း တေႃႈလဵဝ်ၼႆႉ ႁဝ်းၶႃႈ ၽႅဝ်ဝတ်ႉမႃး တီႈႁိူၼ်းတီႈယေး ပီႈသွင်ၸဝ်ႈ ယၢမ်းမိူဝ်ႈၽွင်းတေႃႈလဵဝ်ၼႆႉ သဵင်ၽူဝ်ၵူၼ်းထဝ်ႈၼေႃႈ မီးၵူၼ်းထဝ်ႈသွင်ၽၢႆႇ ၵၢပ်ႈၵၢႆႇ ၵၢၼ်ႁၵ်ႉၼိူဝ်ၸိူဝ်ႉၶိူဝ်း ၸဝ်ႈႁဝ်းၶႃႈသွၼ် ပဵၼ်ၸိူဝ်ႉၶိူဝ်းဝႃႈႁိုဝ်ႁႃႉ ပဵၼ်ၸိူဝ်ႉၶိူဝ်းသင် ၶႃႈသွၼ်သေၵၢၼ်သွၼ် ပဵၼ်ၸိူဝ်ႉၶိူဝ်းဝႃႈ ပဵၼ်ၸိူဝ်ႉၶိူဝ်းသင်ၼေႃႈ မိူဝ်ႈၼႆႉ မိူဝ်ႈၼႆႉၼေႃႈ။ သင်ဝႃႈမိူဝ်ႈၼႆႉ ၶႃႈၵေႃႈသူးၽၢၵ်ႇမၢၵ်ႇၵႃႇ တွၼ်ႈတႃႇပူႇလူင်ပီႈၸၢႆးသိင်ႇ ပီႈၼၢင်းၶမ်းလႅင်း ဢၼ်ပီႈၶဝ်တင်းမေးတင်းၽူဝ်ၶႃႈယဝ်ႉၼႃႇ။ မိူဝ်ႈၼႆႉ ပီႈၸဝ်ႈဢမ်ႇလႆႈမီးသေတၢင်းၵူဝ်တၢင်းယၢဝ်းလႃးလႃး။ မိူဝ်ႈၼႆႉ မီးသေၵႃးသၢပ်ႇလမ်ၵႃးၵေႃႈၼေႃႈ ပီႈၸဝ်ႈမီးဝႆႉဢႃႈ ၸိုင်ႁႂ်ႈမၼ်းၶႅမ်ႉဢႃႈ ပေႃးၵူဝ်မႃး မိူဝ်းၼႃႈၶႃႈဝႃႈႁိုင်။ သေမႃးမိူဝ်ႈႁဝ်း သမ်ႉမႃးမိူဝ်ႈဝႃးမိူဝ်ႈသိုၼ်းၼႃႇၵေႃႈ ဢွၼ်ပီႈဢွၼ်ၼွင်ႉႁဝ်း ၶႃႈမိူဝ်းႁွတ်ႈဢႃႈ ဝိုင်ႈပွၵ်ႉတၢင်းသဵင်ႈသေလႄႈၼေႃႈ ပီႈၸဝ်ႈ မႃးသိုဝ်ႉၶူဝ်းသိုဝ်ႉလဵင်းဢႃႈ တီႈၼႂ်းမဵဝ်းဝဵင်းၼၼ်ႉ မႃးတွၼ်ႈပၼ်ပီႈပၼ်ၼွင်ႉႁဝ်းၶႃႈ ပေႃးသွတ်ႇဢႃႈ ပေႃးသေလၢႆၵူၼ်း။ သင်ဝႃႈတူၺ်းၵွၼ်ႇၶႃႈလူး ပူႇလူင်ၸၢႆးသိင်ႇဢႃႈ ပီႈၼၢင်းၶမ်းလႅင်း ဢၼ်ပီႈၸဝ်ႈၵိုင်ႇတၢၼ်ႇ သူလႆႈပဵၼ်သေၸဝ်ႈတႃႇၼ ႁဵတ်းပဵၼ်ႁိူၼ်းမႂ်ႇ လင်ယႂ်ႇၶႅမ်ႉလႅင်းၼႃႇ ၵျႃႉၼႃႇ တေလႆႈတီႈပိူၼ်ႈၼေႃႈ။ ၶမ်ႈဝႃႈၼႃႇလႄႈ ၶိုၼ်းၼႆႉ မီးယဝ်ႉဝႃႈ သွင်ၶမ်ႈၶိုၼ်းၼႃႇၵေႃႈ ဢမႃႇယဝ်ႉ ဢမႃႇတူဝ်ႈ ယၢမ်းၶမ်ႈၶိုၼ်းၼႆႉၼေႃႈ ႁွတ်ႈတႃႇၽႅဝ် ၶမ်ႈၶိုၼ်းထီႉသၢမ်ၵေႃႈ ၸိုင်ႁႂ်ႈႁဝ်းမင်ႇၵလႃႇ ပၼ်ၵူႈလၢႆလၢႆ။ ယၢမ်းမႃးၶမ်ႈမႃးၶိုၼ်းၼႃႇၼႆႉၼေႃႈ ၶႃႈတေဝၢင်းပၼ်လုၵ်ႈယိင်း လုၵ်ႈၸၢႆး ႁႂ်ႈပေႃးၵတ်းလီၵတ်းလၢႆ ၶႃႈၼႃႇပီႈၸဝ်ႈ သွၼ်ၼႃႇလီၵႃႇ မဵဝ်းၸိူင်ႉႁိုဝ်ၵေႃႈ ၸိုင်ႁႂ်ႈပေႃး ပူၼ်ႉဢဝ်သၼ်ႇ 10 ပႃးၵူႈတၢၼ်းၼႃႇ ႁႂ်ႈဢၼ်လူဝ်ႇလွင်ႈတၢင်းဢၼ်လုၵ်ႈၸၢႆး လုၵ်ႈယိင်း လုၵ်ႈၶူၺ်ပီႈႁဝ်းၶႃႈ ပေႃးလႆႈသၢင်ႈတေႃႇ ၸိုင်ႁႂ်ႈပေႃးလႆႈသိူဝ်းၸေႃႇ မိူၼ်ပေႃႈမိူၼ်မႄႈ ႁွမ်လွႆၵၼ်မိူင်းလႆ မင်ႇၵလႃႇပၼ်မိူဝ်ႈၽွင်းၼႆႉ ၸိုင်ႁႂ်ႈပဵၼ်သႂ်ၶႃႈၼႃႇ ၶႃႈၼႃႇ။ သဝၢတ်ႈတူၺ်းၵွၼ်ႇ ၼႆႉၶႃႈလူးၼႃႇ ပူႇလူင်ၸၢႆးသိင်ႇ ၸဝ်ႈပဵၼ်ၸဝ်ႈၼေႃႈ ယွၼ်ႉပိူဝ်ႈဝႃႈ ၵၢၼ်ဝၢၼ်ႈမိူင်းၵေႃႈ ၸဝ်ႈႁဝ်းၶဝ် တူၺ်းထိုင် ၶပ်ႉၶိုင်လၢႆဢၼ်ၼႃႇ။ မိူဝ်ႈၼႆႉ ၵိုၵ်းၵႃႈပႃး သေမၼ်းၵၢၼ်လုၵ်ႈလၢင်းၼၢင်းမေး မိူဝ်ႈၼႆႉ သေမၼ်းၵၢၼ်ႁိူၼ်းၵၢၼ်ယေးၵေႃႈၼေႃႈ ၸဝ်ႈႁဝ်းၶႃႈ ဢမ်ႇၽႃႇဝၢင်းပွႆႇ ပၼ်ႁႂ်ႈမၼ်းသုၵ်ႉသေလႄႈ မၼ်းဢူၼ်ႈၼေႃႈ။ ၽူၼ်ၶႂ်ႈမႃး ၶႂ်ႈတူၵ်းဢႃႇၵႃႇႁိုဝ်ၵေႃႈ ၶမ်းၵေႃႈပဵၼ်ၸဝ်ႈႁဝ်းတႄႉၼေႃႈ။ ၶေႃႈဢဝ်လူတ်ႉဢႃႇၵႃးယဝ်ႉသေလႄႈ ၶမ်းၸဝ်ႈႁဝ်းၶႃႈ မိူဝ်းတီႈလုမ်းမႃး မိူဝ်ႈၽွင်းတေႃႈလဵဝ်ၼႆႉ ႁဵတ်းၼႃႈၵၢၼ်ဝၢၼ်ႈမိူင်းၼႆႉၼေႃႈ ၸဝ်ႈဢိူၺ်းၼႃႇ။ မၼ်းႁိူဝ်ႉမၼ်းဢူၼ်ႈ မဵဝ်းသဵင်ႈႁိုဝ်ၵေႃႈတိုၼ်း ဢမ်ႇဝၢင်းၽႃႇသေဝၼ်း မၼ်းႁိူဝ်ႉမၼ်းဢူၼ်ႈ မီးသဵင်ႈႁိုဝ်ၵေႃႈ တိုၼ်းဢမ်ႇဝၢင်းၽႃႇသေဝၼ်း။ ၸွင်ႇဝႃႈ မိူဝ်ႈၼႆႉ ၶႃႈၵေႃႈ သူးၽၢၵ်ႇဢမၢၵ်ႇၵႃႈ ၵၢၼ်ယႃႈၽူႈဢွၼ်တွၼ်းတူၺ်းၼႆႉ ၶမ်းၵေႃႈပဵၼ်ၸဝ်ႈႁဝ်းၶႃႈ ၽူဝ်လႄႈမေး ႁႂ်ႈၵၢမ်ႇသုၼ်ႇလႄႈ ၵၢမ်ႇမႃးၵႃႈ။ မိူဝ်ႈၼႆႉ သမ်ႉဝႃႈ ၸဝ်ႈႁဝ်းၶဝ် ပႆယူႇတီႈၽႃႇယႃႇၼႃႇ ပဵၼ်ထႅင်ႈၼၢင်းၵူႈသီႇလီၼႆၵေႃႈ ပေႃးႁိုင်။ ၵမ်းဝႃႈၼႆ မိူဝ်ႈၼႃႈ လုၵ်ႈဢႃႇလိူၼ်လုၵ်ႈဝၼ်း ၸဝ်ႈႁဝ်းႁိူဝ်ႈပိူင် ႁိူဝ်ႈပိူင်ၵူႈၶၢဝ်းၵူႈယၢမ်း ၶႃႈႁဝ်းႁွင်ႉၵၢမ်ႇၵမ်ၶိုၼ်းၼႆ သင်ဝႃႈမီးတီႈၽိတ်း တီႈယွမ်းဝႃႈၼႆၵေႃႈၼေႃႈ ၶႃႈတေသမ်ႉယွၼ်းၶွင်သဵင် ၵေႃႉၽူဝ်ၵေႃႉမေး ႁႂ်ႈပေႃးလႆႈပဵၼ်သထေး မၢၵ်ႈငိုၼ်းၼႃႇယႂ်ႇ ၸိုင်ႁႂ်ႈပေႃးလႆႈမီးထႅင်ႈၵႃႈ သၢၼ် ပိူၼ်ႈႁဵတ်းဝႆႉ လမ်လဵၵ်ႉလမ်ယႂ်ႇ ပေႃးသတ်းတဵမ်တီႈႁိူၼ်းသူ ၸိုင်ႁႂ်ႈပေႃးၶပ်ႉတဵမ်တီႈႁိမ်းၼႃႈၽၵ်းၼႃႈတူႈ ၶႃႈယဝ်ႉ ၶႃႈယဝ်ႉ။ သဝၢတ်ႈတူၺ်းၵွၼ်ႇၼႆႉၶႃႈလူးၼေႃႈ ၶႃႈၵေႃႈတဵၼ်းယွၼ်းတမ်းယွၼ်းၶျႃး ၶႂၢင်ႉမႃးလၢႆၼႃႈလၢႆပၢၼ် မိူဝ်ႈၼႆႉ ဢမ်ႇလႆႈမီးသေတၢင်းသုၵ်ႉတၢင်းယၢၼ် တၢင်းၽၢၼ်မႃးၵဝ်ႇ။ မိူဝ်ႈၼႆႉ ႁႂ်ႈမိူၼ်ၵႂၢမ်းႁဝ်း သၢတ်ႇသဵင်ႁွင်ႉပၼ် ပီႈႁဝ်းၶႃႈ ၽူဝ်လႄႈမေး ၸဝ်ႈတႃႇသေႇ။ ယၢမ်းမိူဝ်ႈၽွင်းတေႃႈလဵဝ်ၼႆႉ သင်ဝႃႈႁဵတ်းၼႃႈၵၢၼ်ထုင်ႉ ပွတ်းတွၼ်ႈမိူင်းဝႃႉမိူင်းၶႄႇ ၸိုင်ႁႂ်ႈမၼ်းၶိုၼ်ႈလၢႆလဵဝ်ၼေႃႈ။ ၵမ်းမႃးၼႆႉ ႁဝ်းဝႃႈၶႃႈ သိူဝ်ပီႈသိူဝ်ၼွင်ႉ တေသမ်ႉၶိုၼ်းၼႃႈ ပုတ်ႉတႃႇၵၼ်ၵေႃႈ ၽုၵ်ႇၵႃႈၵေႃႈတွႆႇ ႁႂ်ႈပေႃးမႅၼ်ႈႁွႆးသၢၼ် ပဵၼ်ၼွင်ႉႁဝ်းၶႃႈမႃး ၼင်ႇသေပႆတူၺ်း လွင်ႈတၢင်းႁၢင်ႈၽၢင်လႄႈ ဢၼ်လႆႈမႃးႁွင်ႉၵႂၢမ်းမႃးတွၼ်ႈသူ သမ်ႉတေႁွင်ႉသူၵေႃႈ မႃးၶႅၼ်းသူၵႃႈတင်းသဵင်ႈ ၸိုင်ႁႂ်ႈမၼ်း ၵုမ်ႇၵၼ်ၵူႈတၢင်းတၢင်း။ ၸွမ်းမိူဝ်ႈၼႆႉ ၶႃႈၵေႃႈၼႃႇ တဵၼ်းတၢၼ်ႇထွႆ ယွၼ်းပွႆႇသဵင်ဢွၼ်ႇ ၵႂၢမ်းဢွၼ်ႇၶႃႈ ၽုၵ်ႇဢႃႇတွႆႇၼႆႉ ပႆႇႁွင်ႉၵႃႈၵၢင် သင်ၸိူဝ်ႉဝႃႈ ဢမ်ႇမိူၼ်ၼင်ႇလွင်ႈၽၢင်ႁၢင်ႈၼႆၵေႃႈ သိူဝ်ပီႈသိူဝ်ၼွင်ႉ သိူဝ်ၼႃႈသိူဝ်ပႃႈ သဵင်ပေႃႈတၢင်းမီး ၶမ်းၸဝ်ႈႁဝ်းလႄႈ တင်းပီႈလႅင်းၵေႃႈ ၸိုင်ႁႂ်ႈမီးၵႃႇမႃႇ သုင်ၶိုၼ်ႈႁတ်းႁတ်း။ ပေႃးႁၢႆႉႁၵ်းၵတ်းလႃႈတွၼ်းၼႃႇ ၽူမ်သိမ်မိူဝ်ႈၵိၼ်မိူဝ်ႈၼွၼ်း ၵေႃႈၸိုင်ႁႂ်ႈပေႃးလွတ်ႈယေႃးၵႃႇ မင်ႇၵလႃႇ ပၼ်ပေႃႈပၼ်မႄႈ ၶိုၵ်ႉႁွမ်ပႃး လုၵ်ႈပွႆႇလုၵ်ႈယိင်းဢႃႈ ၵႃႈတၢင်းသဵင်ႈ ၸိုင်ႁႂ်ႈမီးသုၼ်ႇၼႃႇ ၼွၼ်းဢုၼ်ႇၸွမ်းမႃး ၵၢပ်ႈၸွမ်း